သိုၵ်းမၢၼ်ႈၶဝ်မႃးဢဝ်ၵႂႃႇၼၼ်ႉၶႃႈၼႃႇၼေႃႈ။ မၢတ်ႇသၼ်ႇႁေၵေႃႈ လၢၵ်ႈၵႂႃႇႁႂ်ႈၼၼ်ႉ မိူဝ်ႈၼၼ်ႉ ၼွင်ႉၶဝ်ပဵၼ်ဢၼ်ၸဵပ်းၸႂ်တႄႉ။ ယွၼ်ႉၶႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းလႄႈ ၸွင်ႇႁပ်ႉ ၸွင်ႇၶဝ်ႈမႃးၼႂ်းၵၢၼ် SSPP ၼႆႉ။ ၶွင်ၸႂ်ပေႃႈပဵၼ်မႄႈ မႃးသူင်ႇမႃးပၼ် ႁဵတ်းၵၢၼ်ဝၢၼ်ႈမိူင်းႁဝ်းၶႃႈၼႆႉ ႁိုဝ်ဝၢၼ်ႈမိူင်းႁဝ်းၶႃႈၼၼ်ႉၶႃႈၼႃႇ။ ၽူႈမီးၸၼ်ႉၼႂ်းတပ်ႉသိုၵ်းလုၵ်ႈၼႆႉ မၼ်းပဵၼ်လုပ်ႇသၼ်ႇလင်တပ်ႉသိုၵ်းၼၼ်ႉၶႃႈၼေႃႈ။ သတ္တိကြိုးစား ဆင့်ပွားခေါင်းဆောင်။ ဝမ်ဟိုင်း ဌာနချုပ်မှာရှိတဲ့ ရှမ်းပြည်တိုးတက်ရေးပါတီ ရှမ်းပြည်တပ်မတော် SSPP/SSA အရာရှိသင်တန်းကျောင်းရဲ့ ဆောင်ပုဒ်ပါ။ ရဲရင့်ထက်မြက်ပြီး လူမျိုးပေါင်းစုံ ပြည်သူလူထုအတွက် ရပ်တည်ရှင်သန်မယ့်သူတွေ ပေါ်ပေါက်လာဖို့ ဒီကျောင်းကို ဖွင့်လှစ်ခဲ့တာပါ။ ပျံသန်းဝင်အရာရှိ သင်တန်းအထိ ဖွင့်လှစ်ဖို့ ကြိုးစားနေချိန်မှာပဲ အရာရှိငယ် 200 ကျော်ကို သင်တန်းကျောင်းက မွေးထုတ်ပေးနိုင်ခဲ့ပါပြီ။ တိုင်းရင်းသားလက်နက်ကိုင် တော်လှန်ရေးအဖွဲ့အစည်းမှာ ဒီလိုကျောင်းမျိုးရှိနေတာက အင်မတန် ရှားပါးလွန်းပါတယ်။ ဗိုလ်မှူး ဖွန်စိန်က ဒီသင်တန်းကျောင်းရဲ့ ကျောင်းအုပ်ကြီးပါ။ အရာရှိသင်တန်းကျောင်းကို ဦးစီးဖွင့်လှစ်ဖို့ SSPP/SSA ဗဟိုနိုင်ငံရေးဦးဆောင်အဖွဲ့က သူ့ကို 2020 ခုနှစ်မှာ ညွှန်ကြားခဲ့ပါတယ်။ အဲ့ဒီအချိန်က တပ်မဟာ ၇၃၈ မှာ ဒုတပ်မဟာမှူးဘွဲ့နဲ့ တာဝန်ထမ်းဆောင်နေတာပါ။ ၶိုၼ်းလုၵ်ႉတီႈၼႂ်းတပ်ႉပႆ ၶိုၼ်းၶၢႆႉမႃးပဵၼ် ၽူႈၵွၼ်းႁူင်းႁဵၼ်းၼႆႉ မၼ်းပဵၼ်ဝႃႇသၼႃႇၶႃႈၼေႃႈ။ ၸေႇတၼႃႇၵေႃႈၸႂ်ႈ ဢၼ်ၶႃႈယုမ်ႇယမ်ဝႆႉဝႃႈ တႃႇတေလႅၵ်ႈလၢႆႈတူင်ႇဝူင်းၵူၼ်း တႃႇတေလႅၵ်ႈလၢႆႈႁႂ်ႈ မုၵ်ႉၸုမ်းႁဝ်း ၶိုၼ်ႈယႂ်ႇမႃးၼႆႉၼႆႉ မၼ်းတေမီးတီႈပၢင်သွၼ် မၼ်းတေလႆႈတႄႇတီႈပၢင်သွၼ်လႄႈ ၼႆႉၶႃႈဢဝ်ၵုင်ႇမုၼ်လႄႈ ၸူမ်းႁပ်ႉဢဝ်ပုၼ်ႈၽွၼ်းၼႆႉ တီႈတႄႉၵေႃႈဝႃႈၶႃႈ။ ဒီသင်တန်းကို ဖွင့်ခဲ့တာ အပတ်စဉ် ငါးအထိ ရှိခဲ့ပါပြီ။ တစ်နှစ်ကို သင်တန်းသား 65 ယောက် ခေါ်ယူနေတာဖြစ်ပြီး သတ်မှတ်အရည်အချင်းနဲ့ ကိုက်ညီတဲ့ ဘယ်သူမဆို တက်ရောက်နိုင်ပါတယ်။ အောင်မြင်တဲ့သူတွေကတော့ အရာရှိငယ်ရာထူးနဲ့ တာဝန်ထမ်းဆောင်ရမှာပါ။ ခြွင်းချက်အနေနဲ့ အခြားနေရာက လာတဲ့သူတွေကတော့ မိခင်အဖွဲ့အစည်းဆီ ပြန်ကြရပါတယ်။ တႄႇပိုတ်ႇၽုၺ်ႇဝႆႉ ပၢင်သွၼ်ၽူႈမီးၸၼ်ႉၼႆသေတႃႉၵေႃႈ မၼ်းပဵၼ်ပၢင်သွၼ်ၽူႈမီးၸၼ်ႉဢွၼ်ႇၵူၺ်းလႄႈ ႁဝ်းၶႃႈလိူၵ်ႈၼႆႉ ၸၼ်ႉလိၵ်ႈၼႆႉ တေလႆႈပဵၼ်ၸၼ်ႉလူင်ပွင်ၸိုင်ႈမၢၼ်ႈၶႃႈၼေႃႈ။ ၸၼ်ႉ 8 ၶိုၼ်ႈၼိူဝ်ၶႃႈ။ ပေႃးယဝ်ႉၵေႃႈ ဢသၢၵ်ႈ 18 တေႃႇ 30 ပေႃးယဝ်ႉပၢင်ၶၢဝ်းတၢင်း 1 ပီ ပေႃးယဝ်ႉပၢင်သွၼ်ၵႂႃႇၼႆ ပေႃးလူင်းပၢင်သွၼ်ၵႂႃႇၼႆၵေႃႈ ၸွမ်းၼင်ႇၼမ်ႉၵတ်ႉၽႂ်မၼ်းမီး လႄႈ ဢၼ်ၶဝ်လႆႈလိူၵ်ႈဝႆႉ ၼႃႈၵၢၼ်ပုၼ်ႈၽွၼ်းၼႆ ၵမ်ႈၽွင်ႈၵေႃႈ တေၵႂႃႇႁပ်ႉထမ်းၵၢၼ်ၽၢႆႇတပ်ႉ ၵမ်ႈၽွင်ႈၵေႃႈ တေၵႂႃႇႁပ်ႉထမ်းၵၢၼ်ၽၢႆႇႁွင်ႈၵၢၼ်ဢုပ်ႉပိူင်ႇ ၵမ်ႈၽွင်ႈၵေႃႈ တေႁပ်ႉထမ်းၵၢၼ်လုမ်း ပဵၼ်ၽူႈၼမ်းလုမ်း ၽူႈမၢႆလုမ်းၵႂႃႇၸိူဝ်းၼႆႉၶႃႈ။ ကျားမမခွဲခြားဘဲ တက်ရောက်ခွင့်ရှိတာက သင်တန်းရဲ့ ထူးခြားချက်ပါ။ အဲ့ဒီအထဲမှာ မုန်းယႅင်မြို့နယ်က အသက် 19 နှစ်အရွယ် နောင်စိုင်လျင်လည်း ပါဝင်ပါတယ်။ ရှမ်းပြည်က ပြည်သူလူထုအပေါ် ကျင့်သုံးခဲ့တဲ့ စစ်အစိုးရတပ်ရဲ့ လုပ်ရပ်တွေကြောင့် စိတ်ဒဏ်ရာ ရခဲ့ရသူပါ။ မိူဝ်ႈၼၼ်ႉ ၼွင်ႉၶဝ်တိုၵ်ႉၵေႃႉလဵၵ်ႉၼၼ်ႉၶႃႈၼႃႇ တေမီးၵူၼ်းဝၢၼ်ႈႁဝ်းဝႃႈ ၵေႃႉၼိုင်ႈၼၼ်ႉၶႃႈၼႃႇၼေႃႈ သိုၵ်းမၢၼ်ႈၶဝ်မႃးဢဝ်ၵႂႃႇၼၼ်ႉၶႃႈၼႃႇၼေႃႈ။ မၼ်း ၶဝ်ၵေႃႈ တၢင်းႁိူၼ်းၵေႃႈ တွင်းပၢၼ်ယူႇၶႃႈ ၶဝ်သမ်ႉဢမ်ႇၽွမ်ႉၶႃႈလႄႈ။ လႆႈမိူဝ်းမၢတ်ႈၸၼ်ႁေၵေႃႈ လၢၵ်ႈၵႂႃႇႁႄႉၼၼ်ႉ မိူဝ်ႈၼၼ်ႉ ၼွင်ႉၶဝ်ပဵၼ်ဢၼ်ၸဵပ်းၸႂ်တႄႉဢေႃႈ။ ပေႃးႁၼ်သိုၵ်းမၢၼ်ႈမိူဝ်ႈလႂ်ၵေႃႈ ၼွင်ႉၶဝ်ၵူဝ်တႃႇသေႇၶႃႈၼႃႇ။ လႄႈ ၼွင်ႉၶဝ်ၸင်းၼႃႇၶႃႈ ၼွင်ႉၶဝ်ၵဵဝ်ႇသိုၵ်းမၢၼ်ႈၼႆႉၶႃႈၼႃႇ။ ယဝ်ႉၵေႃႈ လွင်ႈမိူဝ်ႈလဵၵ်ႉလဵၵ်ႉၵေႃႈ ၼွင်ႉၶဝ်တိုၵ်ႉတွင်းဢဝ်ၼၼ်ႉၶႃႈၼႃႇ။ လႄႈ ဢမ်ႇလိုမ်းၼႆ ၼွင်ႉၶဝ်ၸင်ႇမႃးႁပ်ႉထမ်းၵၢၼ်ၸိူဝ်ႉၸၢတ်ႈဢေႃႈ။ စစ်အာဏာရှင်စနစ်ရဲ့ ဆိုးကျိုးတွေပါ။ ဒီအိပ်မက်ဆိုးကြီးက သူ့ကို အမြဲခြောက်လှန့်ခဲ့ပါတယ်။ ဒါကြောင့်လည်း သူ့ဘဝကို ပြောင်းလဲဖို့ ဆုံးဖြတ်လိုက်တာပါ။ အခုအချိန်မှာတော့ ယောက်ျားတွေနဲ့ ရင်ဘောင်တန်းပြီး အိပ်မက်သစ်ကို မွေးဖွားဖို့ အပြင်းအထန် ကြိုးစားနေပါပြီ။ လွင်ႈၸႅၵ်ႇၽႄတႄႉၵေႃႈ ဢမ်ႇၸႅၵ်ႇၽႄၶႃႈၼႃႇ။ ၵူၼ်းယိင်းၵူၼ်းၸၢႆး ႁဵတ်းၸွမ်းၵၼ် ႁဵတ်းမိူၼ်ၵၼ်ၶႃႈ။ လႄႈ လွင်ႈတၢင်းယၢပ်ႇတႄႉၵေႃႈ ဢမ်ႇမီးၼၼ်ႉၶႃႈၼႃႇ။ ၼွင်ႉၶဝ်မီးလွင်ႈၶႂ်ႈႁဵတ်းသိုၵ်းၼၼ်ႉၶႃႈၼႃႇၼေႃႈ။ ပႃးၸႂ်ၵေႃႈ လွင်ႈသွၼ်ၵၢၼ်ၸိူဝ်းၼႆႉတႄႉၵေႃႈ ၼွင်ႉၶဝ် ဢမ်ႇၶၢင်းသင်ၶႃႈ လႄႈ ႁဵတ်းၵႂႃႇလႆႈၸွမ်းပိူၼ်ႈၽဵၼ်ႈၽဵၼ်ႈၶႃႈၼႃႇ။ ႁဝ်းၶႃႈၽိုၵ်းပၼ်တႄႉ ၽိုၵ်းၸွမ်းၼင်ႇ ၶေႃႈႁွင်ႉသႅၼ်ႁူင်းႁဵၼ်းႁဝ်းၶႃႈမီးဝႃႈ ၽိုၵ်းပဵၼ်ၽူႈၸွမ်းလင်လီထီႉၼိုင်ႈ ယၢင်ႈၶိုၼ်ႈပဵၼ်ၽူႈဢွၼ်လီထီႉသွင်ၼႆ ႁဝ်းၶႃႈၽိုၵ်းပဵၼ် ႁႂ်ႈမၼ်းပဵၼ်ၽူႈၸွမ်းလင်လီ ပေႃးမၼ်းပဵၼ်ၽူႈၸွမ်းလင်လီယဝ်ႉ မၼ်းၸင်ႇပဵၼ်ၽူႈဢွၼ်ႁူဝ်လီၶႃႈလႄႈ ၼႂ်းလုၵ်ႈႁဵၼ်းၼႆႉ ႁဝ်းၶိုၼ်းမႄးၽွတ်ႈပဵၼ်မူႇပဵၼ်ထႅဝ်ႁႂ်ႈၶႃႈ ၶိုၼ်းဢဝ်လုၵ်ႈႁဵၼ်းၵၼ် ၶိုၼ်းထိင်းၵၼ် ယဝ်ႉၵေႃႈ ၶိုၼ်းမီးထႅင်ႈ ၽူႈၵုမ်းထိင်း ယဝ်ႉၵေႃႈ ၼႂ်းၽူႈၵုမ်းထိင်းႁဝ်းၼႆႉ မၼ်းပဵၼ်ၽူႈႁပ်ႉၵၢၼ် ႁူင်းႁဵၼ်းႁဝ်းၶႃႈၼေႃႈ။ တန်းတူရေးနဲ့ ကိုယ်ပိုင်ပြဋ္ဌာန်းခွင့်ကို အခြေခံတဲ့ ဖက်ဒရယ်ဒီမိုကရေစီစနစ် ပေါ်ပေါက်ရေးဟာ SSPP/SSA ရဲ့ နိုင်ငံရေးရည်မှန်းချက်ပါ။ ဒီရည်မှန်းချက်ကို အကောင်အထည်ဖော်ဖို့ သင်တန်းကျောင်းမှာလည်း တာဝန်ရှိပါတယ်။ ရှမ်းပြည်က ပြည်သူတွေဟာ လယ်ယာလုပ်ငန်းကိုသာ အဓိက လုပ်ကိုင်ကြပါတယ်။ ဒါကြောင့်လည်း လယ်သမားလူတန်းစားက ပေါက်ဖွားလာတဲ့ သားသမီးတွေကို SSPP/SSA မှာ အများဆုံး မြင်တွေ့ရတာပါ။ ကျောင်းအုင်စိန်ရဲ့ မိဘတွေဟာ ကျေးသီးမြို့နယ်က ပြောင်းစိုက်တောင်သူတွေပါ။ အကိုဖြစ်သူက ရှမ်းပြည်တပ်မတော်မှာ တာဝန်ထမ်းဆောင်နေပြီး နှမလေးတစ်ယောက် ရှိပါတယ်။ စစ်အစိုးရတပ်ရဲ့ ရက်စက်မှုတွေကို အဖိုးဖြစ်သူက အိပ်ရာဝင်ပုံပြင် ပြောပြခဲ့တာကြောင့် ရှမ်းစစ်သားလုပ်ချင်တဲ့ စိတ်ဆန္ဒတွေ ပြင်းပြခဲ့သူပါ။ အသက် 21 နှစ်မှာတော့ ဒီအခွင့်အရေးကို သူ ရခဲ့ပါပြီ။ ယွၼ်ႉၶႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းလႄႈ ၸင်ႇၶဝ်ႈမႃးၼႂ်းၵၢၼ် SSPP ၼႆႉၶႃႈ။ ယဝ်ႉၵေႃႈ ၵူၼ်းတီႈႁိူၼ်းၵေႃႈ ၵႂႃႇလႄႈ ၸိူင်ႉၼၼ်ၸိူင်ႉၼႆၵေႃႈ ၶဝ်ဝႃႈၶႃႈ ယွၼ်ႉပဵၼ်ၵၢင်ၸႂ်တဵမ်ထူၼ်ႈလႄႈ ပိူၼ်ႈထၢမ်ၵၢင်ၸႂ်ႁဝ်းၶႃႈလႄႈၼႆ ပေႃးဢမ်ႇပႃးၸႂ်ၼႆၵေႃႈ ထွႆတူဝ်လႆႈယူႇၶႃႈ။ ၵူၺ်းၵႃႈ ႁဝ်းၶႃႈပႃးၸႂ်လူၺ်ႈဝႃႇသၼႃႇတႄႉတႄႉဝႃႈဝႃႈလႄႈ လွင်ႈယၢပ်ႇၽိုတ်ႇတႄႉ ဢမ်ႇမီးဝႆႉၸိူင်ႉၼၼ်ၶႃႈ။ စီမံခန့်ခွဲမှုအတတ်ပညာက အရာရှိလောင်းတွေအတွက် မရှိမဖြစ်ပါ။ သူတို့တတွေဟာ ဗဟိုနိုင်ငံရေးဦးဆောင်အဖွဲ့က ချမှတ်ထားတဲ့ သဘောတရားရေးရာ သင်ခန်းစာတွေနဲ့ စစ်ရေးဆိုင်ရာ ဘာသာရပ်တွေကို သင်ယူလေ့ကျင့်ရပါတယ်။ ၵၢင်ၼႂ် ႁဝ်းၽိုၵ်းၵၢၼ်သိုၵ်း ယဝ်ႉၵေႃႈ ပေႃးယဝ်ႉၵေႃႈ ႁဝ်းၵိၼ်ၶဝ်ႈၼႂ်ႁေ ၶိုၼ်းၶဝ်ႈၵၢၼ် သၽေႃးတြႃး ပေႃးယဝ်ႉ ၶိုၼ်းဝၢႆးဝၼ်း ၶိုၼ်းသွၼ်ထႅင်ႈ သၽေႃးတြႃးႁေ ပေႃးၵၢင်ၶမ်ႈမႃး ၸုမ်းဢၼ်သွၼ်လိၵ်ႈၶႄႇၵၢင်ဝၼ်းၼၼ်ႉ ၶိုၼ်းသွၼ်ၶွမ်း၊ ၸုမ်းဢၼ်သွၼ်ၶွမ်းၵၢင်ဝၼ်းၼၼ်ႉ ၶိုၼ်းသွၼ်လိၵ်ႈဢင်းၵိတ်ႉၼႆ ၸိူင်ႉၼႆ မီးဝႆႉၸိူင်ႉၼႆၶႃႈ။ တီႈၼႆႈတႄႉ ၶဝ်လႆႈပူၵ်းပွင်ပၼ် ပၢႆးတူဝ်ပၢႆးၸႂ်ၶႃႈလႄႈၼႃႇ။ လွင်ႈၸႂ်ထိုင်ႁိူၼ်းတႄႉၵေႃႈ မၢင်ပွၵ်ႈမၢင်လႂ်ၵေႃႈ မီးယူႇၼၼ်ႉၶႃႈၼႃႇ။ လွင်ႈၶႂ်ႈပၢႆႈတႄႉ ဢမ်ႇၶႂ်ႈပၢႆႈၶႃႈ။ ၼွင်ႉၶဝ် တိုၼ်းဢမ်ႇၶႂ်ႈပၢႆႈၶႃႈၼႃႇ။ မိူဝ်းမႃးၵေႃႈ ဢမ်ႇၸႂ်ႈဝႃႈ ပိူၼ်ႈၵဵပ်းမႃးၶႃႈလႄႈၼေႃႈ။ ၼွင်ႉၶဝ်မီးၸႂ်ႁေၵေႃႈ မႃးယွၼ်းႁဵတ်းႁဵတ်းၼႆဢေႃႈ။ တီႈဢၼ်ၶႃႈမႃးၶိုၼ်ႈပၢင်သွၼ်ၼႆႉၼႆ ပၢႆးဝူၼ်ႉၶႃႈၵေႃႈ လႆႈမႃးတင်းၼမ်လႄႈၼႆ ၽၢႆႇၵၢၼ်လုမ်းၵၢၼ်ၶွမ်းၸိူဝ်းၼႆႉၶႃႈ ၵႃႈၼႆႉၵေႃႈ သွၼ်ပၼ်မူတ်းလႄႈၶႃႈ။ ယဝ်ႉၵေႃႈ ၶႃႈၵေႃႈလႆႈႁူႉ ပဵၼ်ဢၼ်ၶႅမ်ႉတႄႉတႄႉ ပဵၼ်ဢၼ်ၼႃႈလဵၵ်ႉ ယဝ်ႉၵေႃႈ လွင်ႈယူႇၸွမ်းၵူၼ်းၼမ်ၶႃႈ လွင်ႈယူႇၸွမ်းၵူၼ်းၼမ်လႄႈၼႆၵေႃႈၶႃႈ ယဝ်ႉၵေႃႈ ၶႃႈမေႃယူႇ။ ထူးချွန်ထက်မြက်ပြီး လေ့ကျင့်သားပြည့်ဝရုံသက်သက်နဲ့ လက်နက်ကိုင်တပ်ကို အုပ်ချုပ်ဖို့ဆိုတာ မဖြစ်နိုင်ပါဘူး။ လက်အောက်ငယ်သားတွေ စံထားတဲ့သူလည်း ဖြစ်ရပါမယ်။ စည်းကမ်းလိုက်နာပြီး အမိန့်နာခံတဲ့သူကို ဆိုလိုတာပါ။ ဘာကြောင့်ပါလဲ။ ပေႃးဝႃႈ မႃးတူၺ်းလိုၼ်းၶဝ်ႈထႅဝ်ၼႆႉ ပၼ်တၢမ်ႇမူတ်းတဝ်ႉႁေ ယဝ်ႉၵေႃႈ ထၢင်ႇထႃႈၶႃႈ။ ပေႃးဝႃႈ ၽႃႈဢမ်ႇတူပ်းၶႅမ်ႉ တိုၵ်ႉသိုဝ်ႈၶႅပ်းတိၼ် မိူၼ်ပိူၼ်ႈၸိူင်ႉၼႆၵေႃႈ ယၢမ်ႈၺႃးၶႃႈ။ ၼၼ်ႉၶႃႈ ၺႃးတၢမ်ႇလႆႈလႅၼ်ႇပၼ်ၼႆၼႆၶႃႈ။ ယၢမ်ႈတူၵ်းလိုၼ်း မႃးၶဝ်ႈထႅဝ် ၺႃးမူတ်းတဝ်ႉႁေ ယဝ်ႉၵေႃႈ လွင်ႈမိူၼ်ၼင်ႇ ၽႃႈႁဝ်း ႁဝ်းတိုၵ်ႉႁဝ်းဢမ်ႇသိုဝ်ႈ ၽႃႈဢမ်ႇတူပ်းၶႅမ်ႉၼႆ ယၢမ်ႈၺႃး။ ပိူၼ်ႈႁဵတ်းပၼ်ၵေႃႈ မၼ်းၵေႃႈပဵၼ်လွင်ႈလီ တွၼ်ႈတႃႇႁဝ်းၼၼ်ႉၶႃႈၼႃႇ။ ပေႃးဝႃႈႁဝ်းယဝ်ႉၵႂႃႇၼႆၵေႃႈ ႁဝ်းယူႇဝႆႉတႅတ်ႈတႅတ်ႈတေႃးတေႃး ႁဝ်းယူႇဝႆႉၼႂ်းပၢင်သွၼ်ၼႆႉ ယၢမ်ႈယူႇတႅတ်ႈတႅတ်ႈတေႃးတေႃးၵေႃႈ ပေႃးဢွၵ်ႇၵႂႃႇတၢင်းၼွၵ်ႈၵေႃႈ ႁဝ်းၵေႃႈတေယူႇဝႆႉတႅတ်ႈတႅတ်ႈတေႃးတေႃး တေပဵၼ်ဢၼ်ၶႅမ်ႉ။ ပိူၼ်ႈႁဵတ်းၵေႃႈ မၼ်းပဵၼ်လွင်ႈလီတႃႇႁဝ်းၵူၺ်းၶႃႈ။ ဢၼ်ပၼ်တၢမ်ႇၸိူဝ်းၼၼ်ႉၵေႃႈ ၼွင်ႉၶဝ်ၵေႃႈ ဢမ်ႇၸႂ်လမ်ၼၼ်ႉၶႃႈၼႃႇၼေႃႈ။ ၽူႈမီးၸၼ်ႉ ၼႂ်းတပ်ႉသိုၵ်းၼိုင်ႈလုၵ်ႈၼႆႉ မၼ်းပဵၼ်လုပ်ႇသၼ်လင်တပ်ႉသိုၵ်းၼၼ်ႉၶႃႈၼေႃႈ။ ၼင်ႇႁိုဝ်ၶဝ်တေၸတ်းၵၢၼ်လႆႈ ၼႂ်းတပ်ႉၼႂ်းႁွင်ႈၵၢၼ် ဢၼ်ၶဝ်ၵႂႃႇၵုမ်းၵမ် ဢၼ်ၶဝ်ႁပ်ႉထမ်းၵၢၼ်လႆႈၼၼ်ႉလႄႈ ပေႃးဝႃႈဢမ်ႇၽိုၵ်း ပိုၵ်းၽိုၵ်းပၼ် ႁႂ်ႈၶဝ်မီးၼမ်ႉၵတ်ႉ ပေႃးၶဝ်ၵႂႃႇႁပ်ႉထမ်းၵၢၼ်မႃး ၶဝ်တေဢမ်ႇယုမ်ႇယမ်တူဝ်ၶဝ်။ ပေႃးဝႃႈယူႇတီႈႁူင်းႁဵၼ်းသေ မီးပၵ်းပိူင်လၵ်းမၢႆ ၽိုၵ်းပၼ်ၵႂႃႇလီလီယဝ်ႉ ပေႃးၶဝ်ႁပ်ႉထမ်းၵၢၼ် ႁပ်ႉၵၢၼ် ၶဝ်ၵေႃႈတေယုမ်ႇယမ်ၼိူဝ်တူဝ်ၶဝ် တေႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်မႃး လႄႈမၼ်းတေမီးၽွၼ်းလီတႃႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸိူင်ႉၼႆၶႃႈ။ ဌာနစိတ် 10 ခုနဲ့ ကျောင်းကို စီမံအုပ်ချုပ်နေတာပါ။ ဝန်ထမ်းတွေကတော့ မှတ်တမ်းစာအုပ်သုံးပြီး ကိုယ်ပိုင်အသိစိတ်နဲ့ ထိန်းကျောင်းရပါတယ်။ အဲ့ဒီထဲက အများစုဟာ အရာရှိငယ်သင်တန်းဆင်းတွေပါ။ အားလပ်ချိန်မှာ ဝါသနာတူချင်း စုဖွဲ့ကြတာ သဘာဝပါ။ ဘာတွေလုပ်နေကြတာလဲ။ ပျော်စရာကောင်းတဲ့ ကစားနည်းပါ။ သူတို့နဲ့ဝင်ပြီး ကစားချင်စိတ်တောင် ပေါ်လာပါတယ်။ တနင်္ဂနွေနေ့ကို ရောက်လာပါပြီ။ မိသားစုနဲ့ တွေ့ခွင့်ရပြီး အပြင်ထွက်ခွင့်လည်းရတာမို့ သူတို့အားလုံး တက်ကြွလန်းဆန်းနေကြပါတယ်။ သွားတဲ့သူရော မျှော်တဲ့သူပါ ရင်ခုန်စိတ်လှုပ်ရှားတဲ့ နေ့တစ်နေ့ပေါ့။ သားဖြစ်သူကိုတွေ့ဖို့ ဒေါ်ရွှေစိန်လည်း ရောက်လာပါတယ်။ မတွေ့ရတာကြာပြီမို့ သူတို့အားလုံး ဝမ်းသာနေကြပါတယ်။ ၼႆႉၼႃႇ ႁိုဝ်ၼႆႉ ၶႃႈႁၵ်ႉမႄႈၶႃႈလႄႈၼႆႉ ယွၼ်ႉသင်လႄႈႁၵ်ႉၼႆႉ ယွၼ်ႉဝႃႈၶဝ်ၸွမ်းမႆႈၸႂ်ၶႃႈလႄႈ ယဝ်ႉၵေႃႈၸွမ်းပၼ်ႁႅင်းၸႂ်ၶႃႈ။ ၶႃႈတူၵ်းတီႈလႂ်ၶႃႈယဝ်ႉၼႆႉ ၼင်ႇႁိုဝ်ထၢတ်ႈၸႂ်ၶႃႈတေၶိုၼ်ႈၼၼ်ႉၼႆႉ ၼင်ႇႁိုဝ်ၶႃႈတေမီးၸႂ်ဝၢင်းဝိူဝ်းၼၼ်ႉၼႆႉ ၶဝ်မိူၼ်ၼင်ႇႁူႉႁေမႃးႁၢမ်ႈတၢပ်ႈႁဝ်းဝႆႉၸိူင်ႉၼၼ်ၶႃႈ။ တၢင်းမုင်ႈမွင်းမႄႈၶဝ်တႄႉ မုင်ႈမွင်းႁႂ်ႈႁဝ်းပဵၼ်ၵူၼ်းလီလႄႈ မုင်ႈမွင်းႁႂ်ႈႁဝ်းပဵၼ်ႁူဝ်ၼႃႈလီ ၽူႈၸွမ်းလင်လီ ၵႂႃႇမိူဝ်းၼႃႈႁဵတ်းၼၼ်ၶႃႈ။ သမ်ႉၵႃႈလႆႈၵမ်ႉထႅမ်ၸွႆႈဝၢၼ်ႈမိူင်းႁဝ်းယူႇၶႃႈ ၼႆၼၼ်ႉၶႃႈၼႃႇ။ ၵၢင်ၸႂ်ၵေႃႈပဵၼ်မႄႈတႄႉၵေႃႈ ပိူဝ်ႈဝႃႈႁၵ်ႉလုၵ်ႈလႄႈယၢပ်ႇၼၼ်ႉၶႃႈၼႃႇ။ ပေႃးဢမ်ႇမႃးၸႂ်ႉၵေႃႈ ဢမ်ႇႁၼ်ၼႃႈလုၵ်ႈ ၼႆၼၼ်ႉၶႃႈၼႃႇ။ ပေႃးမီးတၢင်းၶႆႈၸႂ်ႁႂ်ႈၶႂ်ႈႁၼ်လုၵ်ႈၼႃႈလုၵ်ႈၼႃႈလၢင်းၵေႃႈ ႁဝ်းၶႃႈလႅၼ်ႈမႃးႁေ ၼႆၼၼ်ႉၶႃႈၼႃႇ။ လႅၼ်ႈမႃးသူင်ႇမႃးၸႂ်ႉလုၵ်ႈႁဝ်း ၼႆၼၼ်ႉၶႃႈ။ မိခင်တစ်ယောက်ရဲ့ မေတ္တာတရားနဲ့ ပူပင်သောကကို ကြားလိုက်ရတာပါ။ ဒါပေမဲ့လည်း သားဖြစ်သူရဲ့ စိတ်ဆန္ဒနဲ့ ခေတ်စနစ်ရဲ့ ဆိုးကျိုးတွေက သူ့ရဲ့ အမြင်ကို ပြောင်းလဲစေခဲ့ပါတယ်။ ယူႇၵၢင်ၸႂ်ၵေႃႉပဵၼ်မႄႈ မႃးသူင်ႇမႃးပၼ် ႁဵတ်းၵၢၼ်ဝၢၼ်ႈမိူင်းႁဝ်းၶႃႈၼႆႉ လူဝၢၼ်ႈမိူင်းႁဝ်းၶႃႈၼၼ်ႉၶႃႈၼႃႇ။ လႆႈႁဵတ်းသိုၵ်းႁဵတ်းၵၢၼ်ဝၢၼ်ႈမိူင်းႁဝ်းၶႃႈ ၵႂႃႇၶၢဝ်းႁိုင်ၼႆၶႃႈ တေႃႇၸူဝ်ႈၶႃႈဢေႃႈ။ လွင်ႈတၢင်းၵၢၼ်ဝၢၼ်ႈမိူင်းႁဝ်းၶႃႈ မီးတၢင်းယၢပ်ႇၽိုတ်ႇၼႆၶႃႈဢေႃႈ။ မီးတၢင်းယၢပ်ႇၽိုတ်ႇသေ မႃးၸွႆႈထႅမ်ဝၢၼ်ႈမိူင်းႁဝ်းၶႃႈ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈယူႇၵတ်းၵတ်းယဵၼ်ယဵၼ် ၵႂႃႇၶၢဝ်းၼႃႈၼၼ်ႉၼႆၶႃႈဢေႃႈ။ ၶေႃႈယိူင်းဢၢၼ်း ႁူင်းႁဵၼ်းၽူႈမီးၸၼ်ႉႁဝ်းၶႃႈၵေႃႈ မၼ်းမီးဝႆႉ တႃႇတေၵိူတ်ႇဢွၵ်ႇမႃးပဵၼ် ၽူႈမီးၸၼ်ႉ ဢၼ်မီးၼမ်ႉၵတ်ႉ ၵၢၼ်ဢုပ်ႉပိူင်ႇတပ်ႉ ၵၢၼ်ဢုပ်ႉပိူင်ႇၽွင်းငမ်းၵူၼ်းမိူင်း ၵၢၼ် ၵၢၼ်တပ်ႉၵၢၼ်ၵူႈပၢႆးပၢႆး ၵၢၼ်ပူၵ်းပွင်တူင်ႇဝူင်းၵူၼ်း ဢၼ်ယူႇ ဢၼ်ႁဵတ်းႁႂ်ႈမုၵ်ႉၸုမ်းႁဝ်းၶိုၼ်ႈယႂ်ႇမႂ်ႇသုင်ၼၼ်ႉၶႃႈၼေႃႈ။ ၽူႈမီးၸၼ်ႉၼႆႉ ႁႂ်ႈမၼ်းပဵၼ်လုၵ်ႈလၢင်းလီ ပေႃႈမႄႈၵူၼ်းမိူင်း ၵႂႃႇၽႅဝ်ၼႂ်းၵႄႈၵၢင်ပေႃႈမႄႈၵူၼ်းမိူင်း တီႈလႂ်ၵေႃႈ ႁႂ်ႈပေႃးၶဝ်ႈၵႄႈဢွၵ်ႇၵၢင်လႆႈၵူၼ်းမိူင်းသေ ႁဵတ်းလဵင်ႉႁဵတ်းလူ ပေႃႈမႄႈၵူၼ်းမိူင်းၶႃႈ။ ခံယူချက်မြင့်မားပြီး ဇွဲသတ္တိနဲ့ပြည့်စုံတဲ့ အရာရှိငယ်ဘဝကို ရောက်ရှိဖို့ ရောင်နီသန်းနေပါပြီ။ လူမျိုးပေါင်းစုံ ပြည်သူလူထုကို အလုပ်အကျွေးပြုဖို့ အချိန်ရောက်လာတော့မှာပါ။ ပေႃးယဝ်ႉတီႈၼႆႈၵႂႃႇ ၼွင်ႉၶဝ်သမ်ႉႁပ်ႉဝႆႉၵၢၼ်ၽၢႆႇလုမ်းၶႃႈလႄႈၼႃႇ။ ဝၼ်းတၢင်းယင်းဢၢၼ်းတႄႉၵေႃႈ တေဢၢၼ်းပဵၼ်ၽူႈၼမ်းလုမ်းဢေႃႈ။ ၼွင်ႉၶဝ်ၵေႃႈ ၶဝ်ဝႆႉၸႂ်ဝႃႈ မႃးႁပ်ႉထမ်းၵၢၼ်ၸိူဝ်ႉၸၢတ်ႈႁဝ်းၶႃႈလႄႈၼႃႇ။ ပိူၼ်ႈပၼ်ပုၼ်ႈၽွၼ်းႁင်းၵေႃႈ တေဢၢၼ်းႁဵတ်းၵႂႃႇႁႂ်ႈတဵမ်ထူၼ်ႈၶႃႈ။ ၶႃႈၵေႃႈႁၼ်ၵူၼ်းဝၢၼ်ႈၵူၼ်းမိူင်းၶဝ်လႄႈ ၶႃႈလႆႈပဵၼ်ဢၼ် ၼၵ်းၸႂ်လႄႈ ပဵၼ်ဢၼ်ၸႂ်ဢီးလူႁႅင်းတႄႉတႄႉလႄႈ ၼင်ႇႁိုဝ်တေၶိုၼ်းၵႂႃႇ ႁဵတ်းႁႂ်ႈၶဝ်မီးပၢႆးပိင်ႇၺႃႇ ပၢႆးၽုၵ်ႇသွမ်ႈ တေၶိုၼ်ႈယႂ်ႇ ယဝ်ႉပၢႆးလဵင်ႉလူၶဝ်ၼႆႉ တေၶိုၼ်ႈယႂ်ႇမႃးၼၼ်ႉၼႆ ၼင်ႇၶႃႈမီးပိင်ႇၺႃႇၸိူင်ႉႁိုဝ် ၶႃႈၶႂ်ႈၶျူၼ်းတုမ်ယဝ်ႉ ၶႃႈၶႂ်ႈသွၼ်ပၼ်ၸိူင်ႉၼၼ်ၶႃႈ။ ပြန်တမ်းဝန်အရာရှိတွေ မွေးထုတ်ပေးမယ့် သင်တန်းကျောင်းက ဗိုလ်မှူး ခွန်စိန်ရဲ့ ဘဝအိပ်မက်ပေါ့။ ဒါကြောင့်လည်း သူ့စိတ်ကူးနဲ့ မျှော်လင့်ချက်ကို အမြဲလိုလို ရေရွတ်တမ်းတနေတာပါ။ ပေႃးယဝ်ႉၸုပ်ႈႁႃႈၼႆႉၵႂႃႇတႄႉ ႁဝ်းၶႃႈတေ တႄႇႁၢင်ႈႁႅၼ်းၵႂႃႇ ပၢင်ၽူႈမီးၸၼ်ႉ ဢၼ်ပဵၼ်ၸၼ်ႉပဵၼ်တၢင်းဝၢင်းဢေႇယႃႇသီႇ ၸၼ်ႉၶုၼ်ႁၢၼ်ၼႆႉၶိုၼ်ႈၶႃႈၼေႃႈ။ တေမီးဝႆႉယိူင်းဢၢၼ်းၸိူင်ႉၼႆၶႃႈ။ ပဵၼ်ၽူႈၵွၼ်းႁူင်းႁဵၼ်းၼိုင်ႈၵေႃႉၼႆသေတႃႉၵေႃႈ ႁဝ်းၶႃႈဢမ်ႇလႆႈထွမ်ႇဢဝ်ၶေႃႈပုင်ၶေႃႈသင်ႇတီႈၸုမ်းဢွၼ်ႁူဝ်ပၢႆးမိူင်းၽၢႆႇၼိူဝ်။ မၢင်ပွၵ်ႈမႃး ႁဝ်းၶႃႈတၢင်ႇၵႂႃႇ ဢၼ်ၶႂ်ႈသင်ႇၼႆ ပေႃးၽၢႆႇၼိူဝ် ဢိင်ၼိူဝ်ငဝ်းလၢႆးသေ ၽၢႆႇၼိူဝ်ပႆႇပၼ်ၶေႃႈမၵ်းမၼ်ႈ ပႆႇပၼ်သုၼ်ႇလႆႈၼႆၵေႃႈ ႁဝ်းၶႃႈတေလႆႈဢမ်ႇလႆႈပႂ်ႉၼၼ်ႉၶႃႈၼႃႇ။ ပႂ်ႉထွမ်ႇ ပႂ်ႉတေႃႇထိုင်လႆႈသုၼ်ႇလႆႈယူႇၶႃႈ။ မီးလွင်ႈၸႂ်ႁူင်ႈၸႂ်တူၵ်းၶႃႈ။ သူမျှော်လင့်နေတဲ့ အိပ်မက်က တကယ်ဖြစ်လာမလား၊ ဒါမှမဟုတ် ပျောက်ဆုံးသွားမလားဆိုတာကိုတော့ ရင်ခုန်စွာနဲ့ စောင့်မျှော်ကြည့်ရမှာပါ။